ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ၊ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶွင်ၶႃႈၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈတေမီးႁူဝ်ၶေႃႈတီႈဝႃႈ ႁဵတ်းၸိူင်ႉႁိုဝ်ၼႆႉၶႃႈၼေႃႈ၊ ယၢႆႉၶၢႆႉၼႆႉၶႃႈၼေႃႈ၊ ၶၢႆႉ ၸိူင်ႉၶႃႈလႃႇ တင်းသဵင်ႈတင်းမူတ်းၼႆႉၶႃႈၼေႃႈ၊ ၶေႃႈမုၼ်းၼႂ်းၾူၼ်းႁဝ်းၶႃႈၼၼ်ႉၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ႁဝ်းၶႃႈတေလႅၵ်ႈလၢႆႈၾူၼ်းမိုဝ်းထိုဝ်ၼႆႉၶႃႈၼေႃႈ၊ မိူၼ်ၸိူင်ႉဝႃႈ ႁဝ်းၶႃႈတေဢဝ်ၼႂ်းတူဝ်ၼႆႉၼႆႉၶႃႈၼေႃႈ၊ ယဝ်ႉၵေႃႈ ၶၢႆႉမႃးၼႂ်းတူဝ်ၼႆႉၼႆႉၶႃႈၼေႃႈ။ ႁဵတ်းၸိူင်ႉႁိုဝ်ၶၢႆႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃးယဝ်ႉၼႆၵေႃႈ သင်ၸိူဝ်ႉဢမ်ႇပႆႇလႆႈတဵၵ်းတိတ်းတၢမ်းၼႆႉၶႃႈၼေႃႈ သပ်ႉသၶရၢႆႉၼႆႉၶႃႈၼေႃႈ ၵေႃႈယႃႇလိုမ်းတဵၵ်းတိတ်းတၢမ်းပၼ်ၼႆႉၶႃႈၼေႃႈ SCAI ၼႆႉၶႃႈၼေႃႈ SKL ဝီႇတီႇဢူဝ်ႇၼႆႉၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ယိၼ်းၸူမ်းယွပ်ႇ ၶွပ်ႈၸႂ်ယႂ်ႇၼမ်ၼႆႉၶႃႈၼေႃႈ ၸိူဝ်းတီႈလႆႈၶဝ်ႈမႃးတူၺ်းၼႂ်းယူႇထုပ်ႉၶွင်ၶႃႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမီး မိူဝ်ႈၼႆႉတေမီး ၾူၼ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် သႅမ်သုင်း S6 ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် ၾင်ႇတၢင်းၼႆႉၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် သႅမ်သုင်း S8 ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶိူင်ႈဢၼ်ၼႆႉ ဢမ်ႇပေႃးလီယဝ်ႉၼႆႉၶႃႈၼေႃႈ။ မၢၵ်ႇထၢတ်ႈမၼ်းၵေႃႈ ၵႆႉမူတ်းၼႃႇၼႆႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈထိူင်းမႃးၼႆႉၶႃႈၼေႃႈ။ ယဝ်ႉၵေႃႈ တီႈၵဵပ်းမၼ်း ဢမ်ႇပေႃးၼမ်ၼႆႉၶႃႈၼေႃႈ။ မီး 32 ၼႆႉၶႃႈၼေႃႈ။ S8 ၼႆႉ တေမီးတီႈၵဵပ်း 64 ၼႆႉၶႃႈၼေႃႈ။ ယဝ်ႉၵေႃႈ သႂ်ႇမႅမ်ႇမူဝ်ႇရီႇၵၢတ်ႉလႆႈၼႆႉၶႃႈၼေႃႈ။ S6 ၼႆႉ သႂ်ႇဢမ်ႇလႆႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈႁဝ်းတေလႅၵ်ႈလၢႆႈၶိူင်ႈၼႆႉၶႃႈၼေႃႈ။ ဢဝ် S8 ၼႆႉ မႃးၸႂ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ်ၼႆႉၶႃႈ ၼင်ႇႁိုဝ်ႁဝ်းၶႃႈတေဢမ်ႇမီးလွင်ႈယၢပ်ႇၼႂ်းၵၢၼ်ဢူၼ်းယၢႆႉၶေႃႈမုၼ်းဢႅပ်ႉၸိူဝ်းၼႆႉၶႃႈၼေႃႈ၊ ဢႅပ်ႉဝႃႈ ၶႅပ်းႁၢင်ႈဝႃႈ ဝီႇတီႇဢူဝ်ႇဝႃႈ ၸိူဝ်းၼႆႉၼႆႉၶႃႈၼေႃႈ။ ၶၢႆႉတင်းမူတ်းမူတ်းၼႆႉၶႃႈၼေႃႈ၊ လုၵ်ႉတီႈၼႂ်းၶိူင်ႈၼႆႉၼႆႉၶႃႈၼေႃႈ၊ သႂ်ႇၶိူင်ႈၼႆႉၵမ်းသိုဝ်ႈၼႆႉၶႃႈၼေႃႈ။ တေဢမ်ႇလႆႈၵႂႃႇႁႃ လူတ်ႇဢဝ် ၸၼ်ဢဝ်ဢႅပ်ႉမၼ်းထႅင်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၸိူင်ႉႁိုဝ်ၶႃႈၼေႃႈ၊ တေမီး ဢႅပ်ႉဝႃႈသင်ဝႃႈ ၸိူဝ်းၼႆႉ သဵင်ႈၵႃႈၼႆႉၶႃႈၼေႃႈ၊ တေမီးၶႅပ်းႁၢင်ႈဝီႇတီႇဢူဝ်ႇတင်းသဵင်ႈၼႆႉၶႃႈၼေႃႈ။ ယဝ်ႉၵေႃႈ တေမီးဢႅပ်ႉလွင်ႈယႂ်ႇၼႆႉၶႃႈၼေႃႈ၊ မိူၼ်ၸိူင်ႉဢႅပ်ႉပၼ်ႇၼႆႉၶႃႈၼေႃႈ၊ ပႅင်ႉၼႆႉၶႃႈၼေႃႈ၊ ပႅင်ႇၵိင်းၼႆႉၶႃႈၼေႃႈ၊ မူဝ်ႇပၢႆႇပႅင်ႇၵိင်းၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆ သင်ၸိူဝ်ႉဝႃႈ ႁဝ်းၶႃႈ ဢူၼ်းၶၢႆႉၶေႃႈမုၼ်းဢႅပ်ႉမၼ်းၸိူင်ႉၼႆၵႂႃႇၵမ်းသိုဝ်ႈၼႆ သင်ၸိူဝ်ႉဝႃႈ ႁဝ်းၶႃႈတေၵႂႃႇလူတ်ႇဢဝ်ၼႂ်းဢႅပ်ႉသတူဝ်းဢၼ်မႂ်ႇၵေႃႈ တေလႆႈၼႆႉၶႃႈၼေႃႈ။ ၵူၺ်းၵႃႈ မီးလွင်ႈယၢပ်ႇၸိူင်ႉႁိုဝ်ၼႆႉၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ပေႃးႁဝ်းၶႃႈႁဵတ်းၸိူင်ႉၼၼ်ၼႆႉၶႃႈၼေႃႈ၊ ၵႂႃႇၸၼ်ဢဝ်ၼႂ်းဢႅပ်ႉသတူဝ်းမၼ်းၼႆႉၶႃႈၼေႃႈ၊ တႃႇတေၶဝ်ႈၵႂႃႇၼႂ်းဢႅပ်ႉ မူဝ်ႇပၢႆႇပႅင်ႇၵိင်းလႆႈၼၼ်ႉၼႆႉၶႃႈၼေႃႈ။ မၢင်ပွၵ်ႈမၼ်းတေလႆႈမီးၵၢၼ်တင်ႈသုၵ်ႉသၵ်ႉထႅင်ႈလၢႆၵမ်းၼႆႉၶႃႈၼေႃႈ။ မၢင်ပွၵ်ႈၵေႃႈ ႁဝ်းၶႃႈဢၢပ်ႈတေလႆႈၵႂႃႇတိတ်းတေႃႇၽၼၵ်ႉငၢၼ်းတီႈ ၸဝ်ႈၼႃႈတီႈ တီႈပၼ်ႇထႅင်ႈၵမ်းၼိုင်ႈၼႆႉၶႃႈၼေႃႈ၊ တႃႇပိူၼ်ႈတေႁဵတ်းပၼ်ၶိုၼ်းၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ် မိူဝ်ႈၼႆႉ ၶႃႈတေမႃးႁဵတ်းၼႄၼႆႉၶႃႈၼေႃႈ၊ လုၵ်ႉဢဝ်တီႈၶိူင်ႈၼႆႉၼႆႉၶႃႈၼေႃႈ၊ ၶၢႆႉၶဝ်ႈၼႂ်းၶိူင်ႈၼႆႉၵမ်းသိုဝ်ႈၼႆႉၶႃႈၼေႃႈ။ မိူၼ်ၸိူင်ႉၶိူင်ႈၼႆႉၼႆႉ ဢမ်ႇပႆႇမီးဢီႈသင်ၼႂ်းမၼ်းၼႆႉၶႃႈၼေႃႈ။ မိူၼ်ၸိူင်ႉၶႅပ်းႁၢင်ႈဝႃႈသင်ဝႃႈ ၸိူဝ်းၼႆႉၼႆႉၵေႃႈ တေဢမ်ႇပႆႇမီးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇပႆႇမီးသင်ႁႂ်ႈမဵဝ်းၼႆႉၶႃႈၼေႃႈ။ ၼင်ႇႁိုဝ်တေယၢႆႉ တေၶၢႆႉလႆႈၼၼ်ႉၼႆႉၶႃႈၼေႃႈ၊ ႁဝ်းၶႃႈတေလႆႈၸႂ်ႉဢႅပ်ႉတီႈ သႅမ်သုင်း တီႈၼႂ်းဢႅပ်ႉသတူဝ်းမီးယူႇၼႆႉၶႃႈၼေႃႈ၊ တေပဵၼ်ဢႅပ်ႉၸိုဝ်ႈဝႃႈ သမၢတ်ႉသဝိတ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ၶဝ်ႈၵႂႃႇတူၺ်းၼႆႉ ၸၼ်ဢဝ်မႃးသေ ၶၢႆႉၼႆႉၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်တေႁဵတ်းၼႆ တေလႆႈမီးႁႅင်းၾႆးယူႇမွၵ်ႈ 60 70 ၶိုၼ်ႈၼိူဝ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၶဝ်ႈၵႂႃႇတီႈၼႂ်းဢႅပ်ႉ တီႈၶိူင်ႈၼႆႉ S8 ၼႆႉၶႃႈၼေႃႈ၊ တေလႆႈၸၼ်ဢဝ်မႃးတင်းသွင်တူဝ်ၼႆႉၶႃႈၼေႃႈ၊ သမၢတ်ႉသဝိတ်ႉၼႆႉၶႃႈၼေႃႈ။ ၵမ်းၶႃႈၼေႃႈ။ ဢၼ်ၼႆႉၵေႃႈ ၵွင်ႈၸမ်ၵႂႃႇဢိတ်းၼိုင်ႈၼႆႉၶႃႈၼေႃႈ။ သမၢတ်ႉသဝိတ်ႉၼႆႉၶႃႈၼေႃႈ၊ ၶႃႈတေတႅမ်ႈၼႆႉၶႃႈၼေႃႈ၊ SMART သမၢတ်ႉၼႆႉၶႃႈၼေႃႈ၊ ယဝ်ႉၵေႃႈ SWIT ၼႆႉၶႃႈၼေႃႈ၊ သမၢတ်ႉသဝိတ်ႉမူဝ်ႇပၢႆႇၼႆႉၶႃႈၼေႃႈ၊ တီႈၼႆႈၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ တဵၵ်းဢဝ်ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းမီးယူႇၼႂ်းၶိူင်ႈႁဝ်းၼႆႉၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈတေတဵၵ်းတိတ်း ဢပ်ႉတဵတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၶိူင်ႈၼႆႉၵေႃႈ မိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၵေႃႈ လႆႈဝႃႈ တိတ်းတင်ႈၼႆႉၶႃႈၼေႃႈ၊ ဢိၼ်ႇသတေႃးၼႆႉၶႃႈၼေႃႈ၊ သမၢတ်ႉသဝိတ်ႉၼႆႉၶႃႈၼေႃႈ။ ၶဝ်ႈမႃးတီႈၼႂ်းၶိူင်ႈၼႆႉၼႆႉၶႃႈၼေႃႈ။ သမၢတ်ႉသဝိတ်ႉ တီႈၼႂ်းၶိူင်ႈၼႆႉ မီးလႂ်လႃႇၼႆႉ ၼႆႉမၼ်းၸႂ်ႈၼႆႉၶႃႈၼေႃႈ။ မၼ်းတေယူႇဝႆႉတီႈၼႂ်းၼႆႉၼႆႉၶႃႈၼေႃႈ။ ပေႃးႁၼ်ၼႆႉၶႃႈၼေႃႈ။ တီႈၼႆႈၶႃႈၼေႃႈ။ ၶႃႈတေဢဝ်ဢွၵ်ႇမႃးဝႆႉတၢင်းၼွၵ်ႈၵွၼ်ႇၼႆႉၶႃႈ။ ၼႆႉၶႃႈၼေႃႈ။ ၼႃႈတႃတေပဵၼ်ၸိူင်ႉၼႆၼႆႉၶႃႈၼေႃႈ။ သမၢတ်ႉသဝိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ ၸၼ်ဢဝ်ယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တေလႆႈလူတ်ႇၸၼ်ဢဝ်ၼႆႉၶႃႈၼေႃႈ။ တေလႆႈမီးဝႆႉတင်းသွင်ၶိူင်ႈၼႆၶႃႈ သမၢတ်ႉသဝိတ်ႉၶျ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈတေတိတ်းတင်ႈ ဢိၼ်ႇသတေႃးၼႆၶႃႈၼေႃႈ။ ပေႃးႁဝ်းၶႃႈႁဵတ်းၸိူင်ႉၼႆၼႆႉ ႁဝ်းၶႃႈၵေႃႈတေလႆႈ ၾူၼ်းႁဝ်းၶႃႈၼႆၶႃႈၼေႃႈ ဢၼ်မႂ်ႇၼၼ်ႉၵေႃႈ ၼႂ်းမၼ်းတေမိူၼ်ဢၼ်ၵဝ်ႇၼႆႉၼႆၶႃႈၼေႃႈ တေမိူၼ်ၵၼ် မိူၼ်ၸိူင်ႉႁဝ်းၶႃႈယုၵ်ႉၶၢႆႉၼႂ်းတၢင်းၼႆႉ ၶဝ်ႈမႃးယူႇၼႂ်းၶိူင်ႈၼႆႉတင်းမူတ်းၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼႆၼႆႉၵေႃႈတေငၢႆႈတွၼ်ႈတႃႇၽူႈၸႂ်ႉတိုဝ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ ႁဝ်းၶႃႈၵေႃႈၸၼ်ဢဝ်ဢႅပ်ႉမၼ်းမႃးတင်းသွင်တူဝ်ၼႆၶႃႈၼေႃႈ။ ၶႃႈတေမီးတင်ႈၵွင်ႈလီလီဢိတ်းၼိုင်ႈၼႆၶႃႈၼေႃႈ ႁႂ်ႈမၼ်းသုမ်ႇလူင်းမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်တိတ်းတင်ႈယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ မႃးမီးတင်းသွင်တူဝ်ယဝ်ႉၼႆၶႃႈၼေႃႈ။ ပေႃးမႃးတီႈၼႆႈၼႆႉ ႁဝ်းၶႃႈၵေႃႈၶဝ်ႈၵႂႃႇတီႈၼႂ်းၶိူင်ႈတီႈဢၼ်ႁဝ်းၶႃႈတေၶၢႆႉၼၼ်ႉၼႆၶႃႈၼေႃႈ။ မႃးတီႈၼႆႈဢွၼ်တၢင်းၼႆၶႃႈၼေႃႈ သမၢတ်ႉသဝိတ်ႉၶျ်ၼႆၶႃႈၼေႃႈ။ ၵေႃႈယူႇတၢင်းလၢဝ်ၶႃႈၼေႃႈ ၵမ်းၶႃႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈတေပိုတ်ႇတီႈၼႆႈၼႆၶႃႈ။ ႁဝ်းၵေႃႈ ပေႃးၶဝ်ႈမႃးတီႈၼႆႈၼႆႉ မၼ်းတေမီးၶေႃႈတူၵ်းလူင်းလၢႆဢၼ်ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း ဢႅၵ်ႉၵရီး ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တူၵ်းလူင်းၼႆၶႃႈၼေႃႈ တီႈၼႆႈၶႃႈ။ ယဝ်ႉၵေႃႈ တီႈၼႆႈၼႆၶႃႈၼေႃႈ တင်းမူတ်းၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း သတၢတ်ႉ ၼႆတီႈၼႆႈၶႃႈၼေႃႈ။ ပေႃးၸိူင်ႉၼၼ်ၼႆ မၼ်းတေႁဵတ်းႁႂ်ႈ send data receive data ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈ send data ၼႆၶႃႈၼေႃႈ တီႈတူဝ်သူင်ႇၼႆၶႃႈၼေႃႈ ဝႃႈ ၶိူင်ႈၼႆႉတေပဵၼ်တူဝ်သူင်ႇၼႆၶႃႈၼေႃႈ။ ယဝ်ႉၵေႃႈတီႈၶိူင်ႈဢၼ်ၼႆႉတေပဵၼ်တူဝ်ႁပ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးပိုတ်ႇ သမၢတ်ႉသဝိတ်ႉၶျ် ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉတေပဵၼ်လိၵ်ႈထႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈမႃးတီႈဝႃႈ ယိၼ်းယွမ်းၼႆ ဢႅၵ်ႉသႅပ်ႉၼႆ မိူၼ်မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈ သတၢတ်ႉၼႆ မိူၼ်မိူဝ်ႈၵႆႈၶႃႈၼေႃႈ။ ယဝ်ႉၵေႃႈတီႈၼႆႈတေမီး ဢၼ်လႂ်တေႁပ်ႉ ဢၼ်လႂ်တေသူင်ႇၼႆၶႃႈၼေႃႈ။ ၶႃႈတေဢဝ်ဢၼ်ၼႆႉသူင်ႇၼႆၶႃႈၼေႃႈ။ ယဝ်ႉၵေႃႈလပ်ႉတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ၶႃႈၵေႃႈတေတဵၵ်းတီႈ သူင်ႇၼႆၶႃႈၼေႃႈ။ သူင်ႇၼႆႉ မၼ်းတေထၢမ်ဝႃႈ တီႈၼႆႈၼႆႉတေပဵၼ်ၶေႇပိူဝ်ႇ ဢမ်ႇၼၼ်ၵေႃႈ ဝၢႆးယႃႇလႅတ်ႉၼႆၶႃႈၼေႃႈ။ တေတေႃႇသၢႆႁႂ်ႈသူင်ႇႁႃႉ ဢမ်ႇၼၼ်ၵေႃႈ သူင်ႇပဵၼ်ဝၢႆးယႃႇလႅတ်ႉဢဝ်ၼႆၶႃႈၼေႃႈ။ ဢၼ်ၼႆႉၶႃႈၵေႃႈတေလိူၵ်ႈဝၢႆးယႃႇလႅတ်ႉၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ ဢၼ်ၼႆႉမၼ်းတိုၵ်ႉတေၶူၼ်ႉႁႃယူႇၼႆၶႃႈၼေႃႈ။ ၵမ်လင်ၸိူမ်ႈတေႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈဝႃႈသွင်ၶိူင်ႈၼႆႉ ပဵၼ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉတေၽွမ်ႉတႃႇသူင်ႇၼႆၶႃႈၼေႃႈ။ ယဝ်ႉၵေႃႈတီႈၼႆႈၼႆႉတေပဵၼ်ၶိူင်ႈမႂ်ႇၼႆၶႃႈၼေႃႈ။ ဢၼ်ၼႆႉပဵၼ်ၶိူင်ႈၵဝ်ႇတၢင်းၼႆႉၼႆၶႃႈၼေႃႈ။ ၵဝ်ႇမႂ်ႇမၼ်းတေမီးႁႂ်ႈလိူၵ်ႈၸိူင်ႉၼႆၶႃႈ။ ၶႃႈၵေႃႈတေလိူၵ်ႈတီႈဝႃႈမႂ်ႇၼႆၶႃႈၼေႃႈ။ ၸိူမ်ႈတေႃႇၵၼ်ယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ ၶႃႈတေတဵၵ်းတီႈ တီႈၼႆႈၼႆႉ မၼ်းတေမီးဝႃႈ ႁဝ်းၶႃႈတေဢဝ်သင်လၢႆၼႆၼႆၶႃႈၼေႃႈ။ တီႈၼႆႈတေမီး call and contact ၼႆၶႃႈၼေႃႈ။ ဢၼ်ၼႆႉတေပဵၼ်လၢႆးၸိုဝ်ႈၽူႈတိတ်းတေႃႇႁဝ်းၶႃႈတင်းသဵင်ႈၼႆၶႃႈၼေႃႈ။ ၾင်ႇတၢင်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ message ၼႆၶႃႈ ၶေႃႈၵႂၢမ်းၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ဢႅပ်ႉၼႆၶႃႈၼေႃႈ။ ဢႅပ်ႉၼႆႉ ဢႅပ်ႉတင်းမူတ်းၼႆၶႃႈၼေႃႈ။ ဢႅပ်ႉတီႈဢၼ်မီးယူႇၼႂ်းၶိူင်ႈၼႆႉတင်းသဵင်ႈၼႆၶႃႈၼေႃႈ။ ႁဝ်းၶႃႈဢဝ်ဢၼ်လႂ်ၼႆၵေႃႈ တိၵ်ႉထုၵ်ႇမူတ်းမူတ်းၼႆၶႃႈၼေႃႈ။ ဢႅပ်ႉၼႆႉ ၶႃႈၵေႃႈတေဢဝ်ဢႅပ်ႉဢၼ်မီးၼႂ်းၶိူင်ႈၼႆႉၼႆၶႃႈ မႃးယူႇၼႂ်းၶိူင်ႈၼႆႉ ႁႂ်ႈမၼ်းမိူၼ်ၵၼ်တင်းမူတ်းၼႆၶႃႈၼေႃႈ။ ယဝ်ႉၵေႃႈ သႅတ်ႉတိင်ႇ ၵၢၼ်တင်ႈၵူႈၸိူဝ်ႉၵူႈလွင်ႈၵေႃႈ ပႃးၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈ ႁူမ်းသၶရိၼ်းၼႆၶႃႈၼေႃႈ။ ႁူမ်းသၶရိၼ်းၵေႃႈပႃးၼႆၶႃႈၼေႃႈ။ ႁူမ်းသၶရိၼ်းၼႆႉၶႃႈဝႃႈ ဢမ်ႇဢဝ်ၵေႃႈလႆႈၼႆၶႃႈၼေႃႈ။ ႁဝ်းၶႃႈၵေႃႈတင်ႈလႆႈယူႇၼႆၶႃႈၼေႃႈ။ လႄႈၵေႃႈ တေမီးထႅင်ႈ ဢိမ်းမဵတ်ႉၼႆၶႃႈၼေႃႈ။ တီႈၼႆႈတေပဵၼ်ၶႅပ်းႁၢင်ႈၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈတေမီးဝီႇတီႇဢူဝ်ႇၼႆၶႃႈၼေႃႈ။ ဝီႇတီႇဢူဝ်ႇတီႈၼႆႈၵေႃႈဢဝ်ၼႆၶႃႈၼေႃႈ။ ယဝ်ႉၵေႃႈ ဢေႃးတီႇဢူဝ်ႇၼႆႉ ပဵၼ်သဵင်ၼႆၶႃႈ။ ယဝ်ႉၵေႃႈ တွၵ်ႉၶျူႇမႅၼ်ႉၼႆၶႃႈၼေႃႈ။ ပဵၼ် မိူၼ်ၸိူင်ႉ ပပ်ႉလိၵ်ႈ ပပ်ႉလၢႆးၼႆၶႃႈၼေႃႈ။ မိူၼ်ၸိူင်ႉၾၢႆႇ PDF ၸိူဝ်းၼႆႉၶႃႈၼေႃႈ။ မၼ်းၵေႃႈတေယူႇၼႂ်း တွၵ်ႉၶျူႇမႅၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈလိူၵ်ႈတီႈ တင်းမူတ်းၼႆၶႃႈၼေႃႈ။ မီး ႁူမ်းသၶရိၼ်း လၢႆလၢႆၼႆၶႃႈၼေႃႈ။ ၶႃႈဢမ်ႇဢဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းတီႈ သႅၼ်ႇၼႆၶႃႈၼေႃႈ။ တဵၵ်းတီႈသူင်ႇၼႆၶႃႈၼေႃႈ။ ဢူဝ်ႇၶေႇ ယဝ်ႉၵေႃႈ မႃးတီႈၼႆႈဝႃႈ လပ်ႉၼႆၶႃႈၼေႃႈ။ ႁဝ်းၶႃႈတဵၵ်းဝႃႈ ဢႅၵ်ႉသႅပ်ႉၼႆ ဢမ်ႇၼၼ် ရီႇသိပ်ႉၼႆ တီႈၼႆႈၶႃႈၼေႃႈ။ ပေႃးပဵၼ်ၽႃႇသႃႇဢင်းၵိတ်ႉၼႆၶႃႈၼေႃႈ။ ဢၼ်ၼႆႉတေဝႃႈ လပ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းလပ်ႉတီႈၼႆႈၼႆၶႃႈၼေႃႈ။ လႆႈဝႃႈ ဢၼ်ၼႆႉသူင်ႇမႃးယူႇတီႈၼႆႈၼႆၶႃႈၼေႃႈ။ တိုၵ်ႉသူင်ႇၼႆၶႃႈၼေႃႈ။ သူင်ႇမႃးမိူဝ်ႈလဵဝ် 1% 2% 3% ၶႃႈ။ ဢၼ်ၼႆႉၵေႃႈ ၶိူင်ႈသွင်ဢၼ်ၼႆႉၵေႃႈ တေႁူႉၸၵ်းၵၼ်သေယဝ်ႉ တေသူင်ႇၶေႃႈမုၼ်း တီႈဢၼ်ႁဝ်းၶႃႈမီးၶႅပ်းႁၢင်ႈ ဝီႇတီႇဢူဝ်ႇ ဢမ်ႇၼၼ်ၵေႃႈ ၵၢၼ်တင်ႈ ဢမ်ႇၼၼ်ၵေႃႈ ဢႅပ်ႉတင်းသဵင်ႈၼႆၶႃႈၼေႃႈ။ တေယၢႆႉ တေၶၢႆႉၶဝ်ႈမႃးသႂ်ႇၼႂ်းဢႅပ်ႉဢၼ်ၼႆႉ ၼႂ်းၶိူင်ႈမႂ်ႇႁဝ်းဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ငၢႆႈငၢႆႈၼႆၶႃႈၼေႃႈ။ ပဵၼ်ဢၼ် ၶၢႆႉလႆႈငၢႆႈငၢႆႈၵူၺ်းၼႆၶႃႈၼေႃႈ ၼႂ်းၾူၼ်းသႅမ်သုင်းၼႆၶႃႈၼေႃႈ။ ပေႃးပဵၼ်ၶိူင်ႈတၢင်ႇမဵဝ်း တၢင်ႇမဵဝ်းၼႆၵေႃႈ ၶႃႈတေၸၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၾူၼ်းသႅမ်သုင်းၼႆၶႃႈၼေႃႈ။ ဢၼ်ၼႆႉပဵၼ် S6 ၼႆၶႃႈ ယဝ်ႉၵေႃႈ ဢၼ်ၼႆႉပဵၼ် S8 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉႁဵတ်းၵၢၼ်ယူႇၼႆၶႃႈၼေႃႈ 7% 8% ယဝ်ႉၼႆၶႃႈၼေႃႈ။ ၶႃႈ သင်ၸိူဝ်ႉဝႃႈ ၽႂ်မီးလွင်ႈယၢပ်ႇၽိုတ်ႇ တႃႇတေႁဵတ်းၶၢႆႉ ၸိူင်ႉႁိုဝ်ၼႆၵေႃႈ ၸၢမ်းႁဵတ်းၸိူင်ႉၼႆတူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ လႅၵ်ႈလၢႆႈၾူၼ်းမႂ်ႇၼႆၶႃႈၼေႃႈ ၼင်ႇႁိုဝ်တေဢမ်ႇမီးလွင်ႈယၢပ်ႇၼႂ်းၵၢၼ်ၸႂ်ႉၼႆၶႃႈၼေႃႈ တေဢမ်ႇလႆႈၵႂႃႇႁႃၸၼ်ဢဝ် လူတ်ႇဢဝ်မႂ်ႇမႂ်ႇၼႆၶႃႈၼေႃႈ။ ပေႃးႁဵတ်းၸိူင်ႉၼႆၼႆၵေႃႈ ၶိူင်ႈမႂ်ႇႁဝ်းၶႃႈၵေႃႈ တေမိူၼ်ၶိူင်ႈၵဝ်ႇၼၼ်ႉၵူၺ်းၼႆၶႃႈၼေႃႈ။ ၵူႈၸိူဝ်ႉၵူႈလွင်ႈၼႆႉ တေၶဝ်ႈမႃးယူႇၼႂ်းၶိူင်ႈမႂ်ႇၼႆၶႃႈၼေႃႈ။ ႁဵတ်းႁႂ်ႈႁဝ်းၶႃႈ ႁဵတ်းသင်ၵေႃႈ တေငၢႆႈလူမ်ၶိုၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၸႂ်ႉၶၢဝ်းယၢမ်းဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆၶႃႈၼေႃႈ မိူဝ်ႈၽွင်းႁဝ်းၶႃႈႁဵတ်းယူႇၼၼ်ႉၼႆၶႃႈၼေႃႈ ဢမ်ႇပႆႇယဝ်ႉ ဢမ်ႇပႆႇတူဝ်ႈၼႆၶႃႈၼေႃႈ ၵူဝ်ၾႆးမၼ်းမူတ်းၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် ပီႈၼွင်ႉၶဝ်ထုၵ်ႇလီတဵမ်ၾႆးဝႆႉမွၵ်ႈ 60 70 80 100 တဵမ်ၵေႃႈလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ 15% ၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶဝ် ၶၢၼ်ႉႁၼ်မၼ်း ပိၵ်ႉၼႃႈၾူၼ်းမၼ်းၵႂႃႇတိၵ်းတိၵ်းၼႆၶႃႈ ပီႈၼွင်ႉၶဝ်တေလႆႈတဵၵ်းဝႆႉတီႈ ဢၼ်ၼႆႉ ႁႂ်ႈမၼ်းသပ်းသပ်းၼႆၶႃႈ keep screen on ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေမီးပိုတ်ႇၼႃႈၸေႃးဝႆႉၼႆၶႃႈၼေႃႈ ၽႃႇသႃႇထႆးၼႆၶႃႈၼေႃႈ။ ၵေႃႈ ပႂ်ႉတူဝ်မၼ်းပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ လႆႈမႃး 21% ၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉၶၢႆႉပဵၼ် ရုပ်ႈၽၢပ်ႈၼႆၶႃႈၼေႃႈ။ တိုၵ်ႉယၢႆႉၶၢႆႉၶႅပ်းႁၢင်ႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီးယူႇ ၶႅပ်းႁၢင်ႈၼမ်ၼႃႇၼႆၶႃႈၼေႃႈ။ တေမီးယူႇ 2590 ၼႆၶႃႈၼေႃႈ။ မိူဝ်ႈလဵဝ် တိုၵ်ႉ 400 ပၢႆၵူၺ်းၼႆၶႃႈၼေႃႈ။ ၼႆၶႃႈၼေႃႈ။ ဢေႃႈၶႃႈ ၵေႃႈ ၶၢႆႉၵႂႃႇမူတ်းမူတ်းၼႆၶႃႈၼေႃႈ။ တေဢမ်ႇလႆႈမႃးလိူၵ်ႈႁႃၼႆၶႃႈၼေႃႈ။ မိူဝ်ႈလႂ်ဝႃႈ ၵႂႃႇထိုင်ၼႂ်းၶိူင်ႈမႂ်ႇယဝ်ႉၼႆၶႃႈၼေႃႈ ဢမ်ႇၵျိူၵ်ႈဢၼ်လႂ်ၼႆၵေႃႈ ၸင်ႇၵွႆႈၶိုၼ်းလၢင်ႉဢွၵ်ႇၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ လၢင်ႉၵွၼ်ႇၼႆၶႃႈၼေႃႈ။ မွတ်ႇပႅတ်ႈ တီႈဢၼ်ဢမ်ႇၵျိူၵ်ႈၼႂ်းၶိူင်ႈၵဝ်ႇၵွၼ်ႇၼႆၶႃႈၼေႃႈ။ ၸင်ႇၵွႆႈမႃးၶၢႆႉသႂ်ႇၵေႃႈလႆႈၼႆၶႃႈၼေႃႈ။ တေဢမ်ႇၵဵင်ႈၶၢဝ်းယၢမ်း ၼႂ်းၵၢၼ်ယၢႆႉၼႆၶႃႈ ၼႂ်းၵၢၼ်ၶၢႆႉမၼ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶလိပ်ႉ တူဝ်ထူပ်းတၢင်းႁၼ်ၼႆၶႃႈၼေႃႈ ၶွင်ၶႃႈႁဝ်းၼႆၶႃႈၼေႃႈ မႃးႁဵတ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ တွၼ်ႈတႃႇမၢင်ၵေႃႉ ၸိူဝ်းဢၼ်တီႈ လူဝ်ႇၶၢႆႉယူႇမိူၼ်ၵၼ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ မီးလွင်ႈယၢပ်ႇၼႂ်းၵၢၼ်သိုဝ်ႉၶိူင်ႈမႂ်ႇမႃးၼႆၶႃႈၼေႃႈ တႃႇတေၸႂ်ႉၼႆၶႃႈၼေႃႈ ၶိူင်ႈၵဝ်ႇၼႆၶႃႈၼေႃႈ ၶႂ်ႈႁႂ်ႈမၼ်းမိူၼ်ၵၼ်ၼႆၶႃႈၼေႃႈ။ ၵေႃႈတေဢမ်ႇလႆႈၵႂႃႇလိူၵ်ႈၵမ်းဢၼ်ၵမ်းဢၼ်ၼႆၶႃႈၼေႃႈ။ ႁဵတ်းၸိူင်ႉၼႆသေ ၶၢႆႉၵႂႃႇၵမ်းသိုဝ်ႈၼႆၶႃႈၼေႃႈ။ သင်ၸိူဝ်ႉၽႂ် လႆႈၶဝ်ႈမႃးတူၺ်းယဝ်ႉ မီးၽွၼ်းလီၼႆၶႃႈၼေႃႈ ယႃႇလိုမ်းတဵၵ်းတိတ်းတၢမ်း သပ်ႉသၶရၢႆႉ တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ ၾၢၵ်ႇတိတ်းတၢမ်းၼႆၶႃႈၼေႃႈ။ ၶႃႈၵေႃႈတေလႆႈႁူႉဝႃႈ မီးၵူၼ်းၶဝ်ႈမႃးပၼ်ႁႅင်းယူႇၼႆၶႃႈၼေႃႈ။ သင်ၸိူဝ်ႉဝၼ်းၼႃႈမႃးၼႆၵေႃႈ တေမီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေႁဵတ်းၶလိပ်ႉသေ ဢဝ်ၶိုၼ်ႈယူႇထုပ်ႉပၼ်ပီႈၼွင်ႉၶဝ်တႃႇသေႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၾၢၵ်ႇထိုင်ပီႈၼွင်ႉၶဝ်ၼႆၶႃႈၼေႃႈ။ ယႃႇလိုမ်းၼႆၶႃႈၼေႃႈ။ ပဵၼ်ဢၼ်ယိၼ်းၸူမ်းယႂ်ႇၼမ်ၼႆၶႃႈၼေႃႈ တီႈဢၼ်ၶဝ်ႈမႃးတူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈပႂ်ႉႁိုင်ယူႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉဢႅပ်ႉပဵၼ် သမၢတ်ႉသဝိတ်ႉၶျ်ၼႆၶႃႈၼေႃႈ၊ ပဵၼ်ပႅပ်ႇဝၢႆးလႅတ်ႉၼႆၶႃႈၼေႃႈ၊ တေဢမ်ႇၸႂ်ႉသၢႆၼႆၶႃႈၼေႃႈ။ ဢမ်ႇႁူႉဝႃႈ ၶိူင်ႈလႄႈၶိူင်ႈတေ တၢင်းဝႆးတၢင်းထိုင်မၼ်း ၸွင်ႇတေမိူၼ်ၵၼ်တႄႉ ဢမ်ႇႁူႉၼႆၶႃႈၼေႃႈ။ ဢၼ်ၼႆႉတေပဵၼ် သႅမ်သုင်း မိူၼ်ၵၼ်ၼႆၶႃႈၼေႃႈ၊ S6 လႄႈ S8 ၼႆၶႃႈၼေႃႈ။ ၵေႃႈ ဢၢပ်ႈတေၸႂ်ႉၶၢဝ်းယၢမ်းယူႇ မွၵ်ႈၶိုင်ႈၸူဝ်ႈမူင်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေတတ်းၶလိပ်ႉမၼ်းၽွင်ႈၼႆၶႃႈၼေႃႈ၊ ၼႂ်းၶၢဝ်းယၢမ်းတီႈပႂ်ႉယူႇၼႆႉၼႆၶႃႈၼေႃႈ၊ မိူဝ်ႈလဵဝ် 26% ၼႆၶႃႈၼေႃႈ။ ၶႃႈၵေႃႈတေၶၢမ်ႈ တေၵိုတ်းလိုဝ်ႈဝႆႉပဵၼ်ပၢင်တွၼ်ႈပၢင်တွၼ်ႈၼႆၶႃႈၼေႃႈ၊ ယွၼ်ႉပိူဝ်ႈဝႃႈ ၶလိပ်ႉဝီႇတီႇဢူဝ်ႇမၼ်းတေယၢဝ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ မႃးထိုင်တီႈၼႆႈၼႆၶႃႈၼေႃႈ၊ ထိုင်မႃး 37% ၼႆၶႃႈၼေႃႈ။ တၢင်းၶိူင်ႈၼႆႉၼႆၶႃႈၼေႃႈ ပဵၼ်ဢၼ်သူင်ႇယဝ်ႉတူဝ်ႈလီငၢမ်းၵႂႃႇၼႆၶႃႈၼေႃႈ။ ၵူၺ်းၵႃႈ ၶိူင်ႈထႅင်ႈတၢင်းၼႆႉၼႆၶႃႈၼေႃႈ တိုၵ်ႉမီးယူႇ 37% ၼႆၶႃႈၼေႃႈ။ လိူဝ်ဢိၵ်ႇ 17 ၼႃးထီးၼႆၶႃႈၼေႃႈ။ ၸိူင်ႉႁိုဝ်တႄႉ ဢမ်ႇႁူႉၼႆၶႃႈၼေႃႈ။ တၢင်းၼႆႉ သူင်ႇယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၵူၺ်းၵႃႈ တၢင်းၼႆႉၼႆႉ တိုၵ်ႉႁဵတ်းၵၢၼ်ယူႇၼႆၶႃႈၼေႃႈ။ ၵမ်လင်ဢပ်ႉတဵတ်ႉ ၶေႃႈမုၼ်းပၼ်းထိုၵ်းၵၢၼ်ထူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တိုၵ်ႉ သူင်ႇမႃးယူႇၼႆၶႃႈၼေႃႈ။ ပႂ်ႉၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတိုၵ်ႉ ႁဵတ်းၸိူင်ႉႁိုဝ်ဢမ်ႇႁူႉၼႆၶႃႈၼေႃႈ။ တေမီးၸႅၼ်ႇၶေႃႈမုၼ်းၼႂ်းၶိူင်ႈၾူၼ်းႁဝ်းၶႃႈၼၼ်ႉၼႆၶႃႈၼေႃႈ။ ၼင်ႇႁိုဝ်မၼ်းပေႃးတေယဝ်ႉတူဝ်ႈ ႁဝ်းၶႃႈၵေႃႈတေလႆႈပႂ်ႉထႅင်ႈဢိတ်းၼိုင်ႈၼႆၶႃႈၼေႃႈ။ ၶိူင်ႈတၢင်းဢၼ်သူင်ႇယဝ်ႉၵႂႃႇသေတႃႉၵေႃႈ ၶိူင်ႈတၢင်းဢၼ်ႁပ်ႉၼၼ်ႉၼႆၶႃႈၼေႃႈ တိုၵ်ႉႁဵတ်းၵၢၼ်ယူႇၼႆၶႃႈၼေႃႈ။ တေလႆႈပႂ်ႉတေႃႇထိုင်မၼ်းပေႃးတဵမ် ႁူဝ်ပၢၵ်ႇတဵမ်ၼႆၶႃႈၼေႃႈ။ ဢၼ်ၼႆႉ 43 ယဝ်ႉၼႆၶႃႈၼေႃႈ။ ၵမ်လင်တိတ်းတင်ႈဢႅပ်ႉၼႆၶႃႈၼေႃႈ။ ဢေႃႈ သူင်ႇမႃးမိူဝ်ႈၵႆႈ မၼ်းႁပ်ႉဝႆႉသေယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်တိုၵ်ႉတိတ်းတင်ႈဢႅပ်ႉမၼ်းၶဝ်ႈၵႂႃႇၵူၺ်းၼႆၶႃႈၼေႃႈ။ ဢၼ်သူင်ႇၼႆႉ သူင်ႇၵႂႃႇယဝ်ႉတူဝ်ႈၼႆၶႃႈၼေႃႈ။ မၼ်းႁပ်ႉယဝ်ႉတူဝ်ႈၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈလဵဝ်တိုၵ်ႉတိတ်းတင်ႈဢႅပ်ႉပလီႇၶေးသျိၼ်းၼႆၶႃႈၼေႃႈ။ မၼ်းတေတိတ်းတင်ႈ ယဝ်ႉၵေႃႈ ၸတ်းတီႈဝႆႉတီႈဝၢင်း ၼႂ်းၾူၼ်းမႂ်ႇႁဝ်းၶႃႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပႂ်ႉတေႃႇပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းၶၢဝ်းယၢမ်းတီႈ ဢူၼ်းယၢႆႉၶၢႆႉယူႇၼၼ်ႉၼႆၶႃႈၼေႃႈ၊ တိတ်းတင်ႈယူႇၼၼ်ႉၼႆၶႃႈၼေႃႈ၊ တေမီးၾၢႆႇတီႈ SDK ၼႆၶႃႈၼေႃႈ၊ ဢၼ်ၼႆႉၼႆၶႃႈၼေႃႈ တေၶၢႆႉဢမ်ႇလႆႈၼႆၶႃႈၼေႃႈ၊ မၼ်းတေ ပလွၵ်ႉဝႆႉၼႆၶႃႈၼေႃႈ၊ Play Protect ၼႆၶႃႈၼေႃႈ။ ဢၼ်ၼႆႉၵေႃႈ တူၵ်းလူင်းသေၼႆၶႃႈၼေႃႈ၊ ဢၼ်ၼႆႉဢမ်ႇလႆႈၼႆၶႃႈၼေႃႈ။ ၶၢမ်ႈဢႅပ်ႉဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လႆႈမႃး 62% ၼႆၶႃႈၼေႃႈ။ တူဝ်လႂ်ဢမ်ႇလႆႈၼႆ ႁဝ်းၶႃႈၵေႃႈ ၶၢမ်ႈၵႂႃႇၼႆၶႃႈၼေႃႈ။ ၸင်ႇၵွႆႈၶိုၼ်းၵႂႃႇႁႃလူတ်ႇဢဝ်ၵေႃႈလႆႈယူႇၼႆၶႃႈၼေႃႈ။ မီး ထိုင်မႃး 60% ၼႆႉ မီးဢႅပ်ႉဢၼ်လဵဝ်ၼႆၶႃႈၼေႃႈ တီႈဢၼ်ၶၢႆႉဢမ်ႇလႆႈၼႆၶႃႈၼေႃႈ။ မၢင်ဢၼ်မၼ်းတေပဵၼ်တီႈ ပိူၼ်ႈတင်ႈဝႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ မၼ်းတေဢမ်ႇပေႃးထုၵ်ႇမႅၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မၼ်းဢမ်ႇႁႂ်ႈၶၢႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လိူဝ်ပဵၼ်ၵၢၼ်တိတ်းတင်ႈဢႅပ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢႅပ်ႉၼႆႉၵေႃႈ သူင်ႇမႃးသေဝႃႈ ၶိူင်ႈၼႆႉ မီးသင်လၢႆလၢႆၼႆၵေႃႈ မၼ်းၵေႃႈတေၵႂႃႇၸၼ်ဢဝ်ၼႂ်း ဢႅပ်ႉသတူဝ်းၼၼ်ႉမႃးၼႆၶႃႈၼေႃႈ။ တေဢဝ်တိတ်းတင်ႈသႂ်ႇၼႂ်းၶိူင်ႈမႂ်ႇႁဝ်းၶႃႈၼၼ်ႉ မိူၼ်ၵၼ်ၶိုၼ်းဢၼ်ၵဝ်ႇၼႆၶႃႈၼေႃႈ။ ၶိူင်ႈၵဝ်ႇႁဝ်းၶႃႈ တီႈဢၼ်ယၢမ်ႈတိတ်းတင်ႈမႃးၼႆၶႃႈၼေႃႈ။ 65% ၵမ်လင်တိတ်းတင်ႈ ၾဵတ်ႉပုၵ်ႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၵရႅပ်ႉ ၼႆၶႃႈ။ 67 ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉမႃးၼႂ်းၶၢဝ်းတၢင်းဢိတ်းၼိုင်ႈၼႆၶႃႈၼေႃႈ။ ၵေႃႈမွၵ်ႈယူႇ ၶိုင်ႈၸူဝ်ႈမူင်းၼႆၶႃႈၼေႃႈ၊ 30 ၼႃးထီးၼႆၶႃႈၼေႃႈ၊ လႆႈမႃး 97% ၼႆၶႃႈၼေႃႈ။ လိူဝ်ႁႅမ် ၼႃးထီးလဵဝ်ၼႆၶႃႈၼေႃႈ၊ မိၼိတ်ႉလဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸမ်တေယဝ်ႉယဝ်ႉၼႆၶႃႈၼေႃႈ။ ၵမ်လင်ဢပ်ႉတဵတ်ႉၶေႃႈမုၼ်းရုပ်ႈၽၢပ်ႈၼႆၶႃႈၼေႃႈ၊ ဢပ်ႉတဵတ်ႉၶႅပ်းႁၢင်ႈၶွင်ႁဝ်းၼၼ်ႉယူႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထႅင်ႈဢိတ်းဢွၼ်ႇၼႆၶႃႈၼေႃႈ၊ 99 ၼႆၶႃႈၼေႃႈ၊ 100 ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ မႃးတဵၵ်းတီႈ လႅပ်ႈလွႆႉ တီႈၼႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ၶိူင်ႈၼႆႉၵေႃႈ လဵၼ်ႈၵႂႃႇလႆႈမိူၼ်ၵဝ်ႇၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈမႃးတူၺ်းၼႆၶႃႈၼေႃႈ ဝႃႈမီးသင် လၢႆလၢႆၽွင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ မိူၼ်ၵၼ်တီႈတၢင်းၶႃႈႁဝ်း တီႈၾူၼ်းၵဝ်ႇၼႆႉ မီးဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ တေဝၢင်းႁႂ်ႈၼႆၼႆၶႃႈၼေႃႈ၊ တေလႆႈႁၼ်လီလီၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈၼႆၶႃႈၼေႃႈ။ ၶႃႈၵေႃႈတေမီးဢႅပ်ႉၸိူဝ်းၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢႅပ်ႉၶွင်ၶႃႈၼႆၶႃႈၼေႃႈ၊ လႃႇသတႃႇၼႆၶႃႈၼေႃႈ၊ K Plus ၸိူဝ်းၼႆႉၵေႃႈတေမီးၼႆၶႃႈၼေႃႈ၊ SK Mobile ၼႆၶႃႈၼေႃႈ။ ဢေႃႈၶႃႈ မၼ်းၸိုင် ပဵၼ်ၶျုတ်ႉ ၽႃႇသႃႇၸိၼ်ၵၢင်ၼႆၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈတေမီးၼႆၶႃႈၼေႃႈ။ မႃးယူႇၼႂ်းၼႆႉမူတ်းမူတ်းယဝ်ႉၼႆၶႃႈၼေႃႈ။ ၶႅပ်းႁၢင်ႈဝႃႈသင်ဝႃႈ ၸိူဝ်းၼႆႉၵေႃႈတေမႃးမူတ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ လၢႆးၸိုဝ်ႈၽူႈတိတ်းတေႃႇၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ၊ ၼႂ်းၵၢၼ်ၶၢႆႉၼႆၶႃႈၼေႃႈ၊ ဢႅပ်ႉၼႆၶႃႈၼေႃႈ၊ ၶႅပ်းႁၢင်ႈဝီႇတီႇဢူဝ်ႇသင်သေဢမ်ႇဝႃႈၼႆၶႃႈၼေႃႈ၊ လုၵ်ႉတီႈၶိူင်ႈၼႆႉ ၶဝ်ႈၵႂႃႇၼႂ်းၶိူင်ႈၼႆႉၼႆၶႃႈၼေႃႈ၊ ႁႂ်ႈမၼ်းယဝ်ႉၵမ်းလဵဝ်ၼႆၶႃႈၼေႃႈ။ ၵေႃႈၸႂ်ႉဢႅပ်ႉၼႆၶႃႈၼေႃႈ၊ သမၢတ်ႉသဝိတ်ႉၶျ်ၼႆၶႃႈၼေႃႈ၊ တွၼ်ႈတႃႇ သႅမ်သုင်းၼႆၶႃႈၼေႃႈ၊ သႅမ်သွင်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆၶႃႈၼေႃႈ တီႈၶဝ်ႈမႃးတူၺ်းၼႂ်းၶလိပ်ႉၶွင်ႁဝ်းၼႂ်းမိူဝ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မိူဝ်ႈမိူဝ်းၼႃႈမႃး တေမီးတူဝ်ထူပ်းတၢင်းႁၼ်ၸိူင်ႉႁိုဝ်ၼႆၵေႃႈ တေၶတ်းၸႂ်ဢဝ် ႁဵတ်းဝီႇတီႇဢူဝ်ႇသေ မႃးၶိုၼ်ႈၼႄပီႈၼွင်ႉၶဝ်ယူႇၼႆၶႃႈၼေႃႈ။ ပႂ်ႉမုင်ႈမွင်း ပၼ်ဢဵၼ်ပၼ်ႁႅင်းသေၵမ်းၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။